မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ဝူၼ်ႉဝႃႈ ၽူႈထွမ်ႇလၢႆးၵၢၼ် သႅင်မိူင်းလီ ၵူႈၵေႃႉ ပႂ်ႉမွင်းထွမ်ႇ လၢႆးၵၢၼ် သႅင်မိူင်းလီ ယူႇၵူႈဝၼ်းၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 19 4 လိူၼ် 2565 ပီသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼေႃႈ။ မိူဝ်ႈၼႆႉ တေမႃးသိုပ်ႇတူၺ်းလွင်ႈတၢင်ႇၸိုဝ်ႈ ၵူၺ်းၵႃႈ ၶႃႈတေတူၺ်းပၼ် ၼႂ်းဝၼ်းမိူဝ်ႈၼႆႉ ပဵၼ်ထႅင်ႈလွင်ႈၼိုင်ႈ။ လွၵ်းလၢႆးတၢင်ႇၸိုဝ်ႈ သင်ဝႃႈတၢင်ႇမႅၼ်ႈတီႈသထေး ၵေႃႈ ႁႃၵိၼ်ငၢႆႈ။ သင်ဝႃႈတၢင်ႇၸိုဝ်ႈမႅၼ်ႈတီႈပဵၼ်ၸဝ်ႈပဵၼ်ၶုၼ် ၵေႃႈတေပဵၼ်ၶုၼ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ။ သင်ဝႃႈတၢင်ႇၸိုဝ်ႈပဵၼ်တီႈဢထိပတိ ၵေႃႈ လၢတ်ႈသင်ၵေႃႈ ပိူၼ်ႈထွမ်ႇၵႂၢမ်းၵူႈမဵဝ်း၊ လၢတ်ႈသင်ႁဵတ်းသင်ၵေႃႈ ပိူၼ်ႈယုမ်ႇယမ် ပိူၼ်ႈၸွႆႈထႅမ် ပဵၼ်တီႈပိူၼ်ႈၼပ်ႉယမ် ပဵၼ်တီႈပိူၼ်ႈယုမ်ႇယမ် တႃႇသေႇ။ သင်ဝႃႈတၢင်ႇၸိုဝ်ႈဢသိူၵ်ႈၼႆၵေႃႈ လႆႈယူႇၵတ်းၵတ်းယဵၼ်ယဵၼ် ဢမ်ႇလႆႈႁိူဝ်ႇလႆႈၶႆႈယွႆႉ ဢမ်ႇလႆႈႁိူဝ်ႉ ၵူၺ်းၵႃႈ လႆႈၵိၼ်လိူင်ႇ လႆႈၼုင်ႈလိူင်ႇ လႆႈယူႇၵျေႃႇယူႇပျေႃႇသိူဝ်းၸႂ် တေႃႇၸူဝ်ႈတေႃႇပၢၼ်။ လွၵ်းလၢႆးတၢင်ႇၸိုဝ်ႈ ဢၼ်လီလိူဝ်ပိူၼ်ႈ ပေႃးၵိူတ်ႇပဵၼ်ၵူၼ်းမႃး ၵေႃႈတၢင်ႇတီႈဢထုၼ်း ဢထုၼ်းၼႆႉ ပွင်ႇဝႃႈလီၵူႈမဵဝ်း။ တၢင်ႇတီႈဢသိူၵ်ႈ လႆႈယူႇၵတ်းၵတ်းယဵၼ်ယဵၼ် ယူႇၵျေႃႇ ၵူၺ်းၵႃႈမီးငိုၼ်း မီးၵိၼ်မီးၸႂ်ႉ မီးၵိၼ်မီးၼုင်ႈ။ တၢင်ႇၸိုဝ်ႈလႃႇၸႃႇ ပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ။ တၢင်ႇၸိုဝ်ႈဢထိပတိ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း ပိူၼ်ႈၼပ်ႉယမ် ပိူၼ်ႈယုမ်ႇယမ် ပိူၼ်ႈၼပ်ႉယမ် ပိူၼ်ႈၼပ်ႉထိုဝ်။ လွၵ်းလၢႆးတၢင်ႇၸိုဝ်ႈ ႁႂ်ႈမႅၼ်ႈမဵဝ်းမၼ်း ၵူၼ်းၸိူဝ်ႉၶိူဝ်းလႂ်ၵေႃႈ ပိူၼ်ႈၵေႃႈမီး ပေႇတၢင်ႇၵႃႇလႃး ႁင်းၽႂ်ႁင်းမၼ်း။ ၸၢဝ်းၶိူဝ်းၶႄႇ ပိူၼ်ႈၵေႃႈမီးပေႇတၢင်ႇၵႃႇလႃးၶႄႇ၊ ၸၢဝ်းၶိူဝ်းထႆး ပိူၼ်ႈၵေႃႈမီးပေႇတၢင်ႇၵႃႇလႃးၶွင်ထႆး၊ ၸၢဝ်းၶိူဝ်းမၢၼ်ႈ ပိူၼ်ႈၵေႃႈမီးပေႇတၢင်ႇၵႃႇလႃးၶွင်မၢၼ်ႈ။ ၼႂ်းၵႃႈပေႇတၢင်ႇၵႃႇလႃး မၼ်းၵေႃႈမႃးတီႈလဵဝ်ၵၼ်ၼၼ်ႉလႄႈ၊ မၼ်းၵေႃႈလုၵ်ႉတီႈလဵဝ်ၵၼ်မႃးမိူၼ်ၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၼႂ်းလေႃးၵၼႆႉ မီးၽိုၼ်ပေႇၽိုၼ်ၵျၢမ်း ႁင်းၽႂ်ႁင်းမၼ်း။ ပေႃးဝႃႈ ႁဵတ်းသင်လႄႈ မၢင်ၶိူဝ်းၼႆႉ ၶိုၼ်ႈယႂ်ႇလႃႇ၊ ႁဵတ်းသင်မၢင်ၶိူဝ်းၼႆႉ ဢမ်ႇၶိုၼ်ႈယႂ်ႇၼႆ ၵွပ်ႈပိူဝ်ႈဝႃႈ ၶၢဝ်းယၢမ်း ပူၵ်းပွင် ဢမ်ႇမိူၼ်ၵၼ်။ ပီႈၼွင်ႉတႆးႁဝ်း ဢမ်ႇပေႃးမီးၶၢဝ်းယၢမ်းလႆႈပူၵ်းပွင်ၼမ်ႉၵတ်ႉၸဝ်ႈၵဝ်ႇ၊ ပေႃးလႆႈၵိူတ်ႇပဵၼ်ၵူၼ်းမႃးသေတႃႉၵေႃႈ ယႂ်ႇမႃးၸွမ်းၵူၼ်ႈဝူဝ်းၵူၼ်ႈၵႂၢႆး ၸွမ်းႁဵတ်းသူၼ်ႁဵတ်းၼႃးႁဵတ်းႁႆႈ ႁဵတ်းၼႆသေလႄႈ ယႂ်ႇမႃးၵႃႈသုင်မႃး ပေႃးဢႃႇယုထိုင်ၶၢဝ်းထိုင် သမ်ႉတႄႇၼႃႈႁိူၼ်း မီးလုၵ်ႈမီးလၢၼ်။ ပေႃးမီးလုၵ်ႈမီးလၢၼ်ၵေႃႈ သမ်ႉလူဝ်ႇႁႃလဵင်ႉတူဝ်ၵဝ်ႇလႄႈ ႁႃလဵင်ႉလုၵ်ႈလၢင်း ႁႃလဵင်ႉလုၵ်ႈလၢၼ် ႁဵတ်းၼႆ သဵင်ႈၵႂႃႇပဵၼ်ၸၢတ်ႈပဵၼ်ပၢၼ်။ ၼႂ်းၶၢဝ်းယၢမ်းႁဝ်းၶႃႈ ဢၼ်ႁဵတ်းၵၢၼ်လဵင်ႉတွင်ႉႁဝ်းၼၼ်ႉ ႁဝ်းဢမ်ႇလႆႈဢၢၼ်ႇလိၵ်ႈၼမ်မိူၼ်ၼင်ႇပိူၼ်ႈ လႄႈ ႁဝ်းၸင်ႇၵွႆႈဝႃႈ ႁဝ်းတူၵ်းလိုၼ်းပိူၼ်ႈ ႁဝ်းဢမ်ႇပဵင်းပိူၼ်ႈ ႁဝ်းဢမ်ႇၶိုတ်းပိူၼ်ႈ။ ၵွပ်ႈပိူဝ်ႈ မိူင်းပိူၼ်ႈၼၼ်ႉ ႁဵတ်းသင်လႄႈၶိုၼ်ႈယႂ်ႇလႃႇ၊ မိူၼ်ၼင်ႇမိူင်းပိူၼ်ႈၶိုၼ်ႈယႂ်ႇၼႆႉ ႁဵတ်းသင်လႄႈ လီၵူႈမဵဝ်းလႃႇၼႆ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းပူၵ်းပွင်ၶဝ်ၼႆႉ မီးၼမ်ၼႃႇ။ ပေႃးၵိူတ်ႇမႃး လုၵ်ႈဢွၼ်ႇၼႆႉ ၵိူတ်ႇမႃး 3 ၶူပ်ႇၼႆႉ ပိူၼ်ႈဢဝ်ၵႂႃႇဝႆႉႁူင်းႁဵၼ်းၼႃႇ။ 3 ၶူပ်ႇ 4 ၶူပ်ႇ 5 ၶူပ်ႇ လႆႈယူႇႁူင်းႁဵၼ်း။ ယူႇႁူင်းႁဵၼ်းၼႃႇၼႆႉ ယူႇတေႃႇထိုင်ၵႃႈႁိုဝ်ၼႃႇ၊ ယူႇတေႃႇထိုင်ဢသၢၵ်ႈ 21။ ဢသၢၵ်ႈ 5 ၶူပ်ႇ ဢသၢၵ်ႈ 5 ၶူပ်ႇ တေႃႇထိုင်ဢသၢၵ်ႈ 21 ၼႆႉ ပဵၼ်ၶၢဝ်းယၢမ်းသွၼ်လိၵ်ႈသွၼ်လၢႆးယူႇ တင်းၶၢဝ်းတၢင်း 20 ပီ ၼေႃႈ 20 ပီ။ တၢင်းႁူႉၼႆႉ ၶဝ်မီးၼမ်ၼႃႇယဝ်ႉ။ ၵမ်းၼႆႉ ပေႃးၶဝ်ဢသၢၵ်ႈ 20 ပၢႆ ၶဝ်ၵေႃႈမီးၼႃႈႁိူၼ်းၼႃႈယေး မီးၽူဝ်မီးမေး မီးလုၵ်ႈမီးလၢင်း ပေႃးၼႆ ၶဝ်ၵေႃႈသမ်ႉမီးလုၵ်ႈမီးလၢင်း ႁႃလဵင်ႉလုၵ်ႈလၢင်းၶဝ် မိူၼ်ၸိူင်ႉႁဝ်းၵေႃႈ မိူၼ်ၸိူင်ႉတႆးႁဝ်း။ ၵူၺ်းၵႃႈ ၵၢၼ်ပူၵ်းပွင်ၼမ်ႉၵတ်ႉ လွင်ႈတၢင်းႁူႉ ဢၼ်ၶဝ်ၵဵပ်းႁွမ်တွမ်ၸူႉမႃး ပီယၢဝ်းၶၢဝ်းႁိုင် ၶၢဝ်းတၢင်း 20 ပီၼၼ်ႉ ၶဝ်ဢဝ်မႃးၸႂ်ႉပူၵ်းပွင် ၼမ်ႉၵတ်ႉၸဝ်ႈၵဝ်ႇ ၼႃႈႁိူၼ်းၸဝ်ႈၵဝ်ႇ ပၢႆးယူႇလီၸဝ်ႈၵဝ်ႇ ပၢႆးမၢၵ်ႈမီးၸဝ်ႈၵဝ်ႇ လႄႈ ၶဝ်ၶိုၼ်ႈယႂ်ႇလိူဝ်ႁဝ်း။ ငဝ်ႈၶၢမ်ႇပိုၼ်ႉ ဢၼ်ႁဝ်းဢမ်ႇမိူၼ်ပိူၼ်ႈ ဢၼ်ႁဝ်းဢမ်ႇလၵ်းပဵင်းပိူၼ်ႈ ဢၼ်ႁဝ်းဢမ်ႇႁူႉပဵင်းပိူၼ်ႈၼႆႉ ယွၼ်ႉပိူဝ်ႈၶၢဝ်းယၢမ်းၶႃႈ။ ၶၢဝ်းယၢမ်းႁဝ်းၶႃႈၵေႃႉလဵၵ်ႉ ႁဝ်းၶႃႈၼႆႉ ပေႃးၵိူတ်ႇမႃးၼႆႉ ယႂ်ႇၼႂ်းသူၼ်ၼႂ်းၼႃး ၼႂ်းသူၼ်ၼႂ်းႁႆႈ ယႂ်ႇၸွမ်းၵၢၼ်ငၢၼ်းၵူၺ်းၶႃႈ။ ဢသၢၵ်ႈ 1 ၶူပ်ႇတေႃႇ 20 ၼႆႉ လႆႈယူႇၸွမ်းပေႃႈမႄႈ လႆႈပိင်ႇၺႃႇပေႃႈမႄႈ လႆႈတၢင်းႁူႉပေႃႈမႄႈ လႆႈတၢင်းႁဵတ်းတၢင်းသၢင်ႈ တၢင်းယၢမ်ႈၶွင်ပေႃႈမႄႈႁဝ်း ဢွၼ်ႁဵတ်းဢွၼ်သၢင်ႈမႃး ပိင်ႇၺႃႇႁႃၵိၼ်လဵင်ႉတွင်ႉ။ ဢၼ်လွင်ႈဢၢၼ်ႇလိၵ်ႈ လွင်ႈသွၼ်လိၵ်ႈၼႆႉ ၵူၺ်းၵႃႈႁဝ်းၵုသူဝ်ႇလီ ႁဝ်းၵၢမ်ႇလီ ႁဝ်းပဵၼ်ၵူၼ်းၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ၵမ်ႈၼမ်ၼမ်ၼႆႉ ၵူၼ်းၸၢႆးၼႆႉ လၵ်းလႅမ်။ ယွၼ်ႉဝႃႈ ၵူၼ်းၸၢႆးၼႆႉ လၵ်းလႅမ် ဢၼ်ဝႃႈၼၼ်ႉ ၵမ်ႈၼမ်ၼမ်ၼႆႉ ၵူၼ်းၸၢႆး လႆႈၵႂႃႇႁဵတ်းၸဝ်ႈပီႈ ၸဝ်ႈသၢင်ႇ မုၼ်ၸၢင်း သေလႄႈ ယူႇတီႈၵျွင်း။ ပေႃးလႆႈၵႂႃႇယူႇၵျွင်းၼႆႉ ၵုသူဝ်ႇလီ ၼိုင်ႈ လႆႈသွၼ်လိၵ်ႈသွၼ်လၢႆး လႆႈတၢင်းႁူႉ လႆႈပိင်ႇၺႃႇ မေႃယူႇၸွမ်းၵူၼ်း ပဵၼ်မုၵ်ႉ ပဵၼ်ၵေႃ ပဵၼ်မူႇပဵၼ်ၸုမ်း မေႃယူႇၼႂ်းပၵ်းပိူင်ၸီးၵၢၼ်းၵျွင်း မီးယူႇၼႂ်းသိၼ်ၼႂ်းထမ်း လႆႈဝႆႈၽြႃးၵၢင်ၶမ်ႈၵၢင်ၼႂ် လႆႈသုတ်ႇမူၼ်းၵၢင်ၶမ်ႈၵၢင်ၼႂ် လႆႈႁဵတ်းသၢင်ႈၵၢၼ်လီ လႆႈမီးတၢင်းႁူႉၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ လႄႈ ပိင်ႇၺႃႇလွင်ႈယဵၼ်ႇငႄႈ ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ တႆးႁဝ်းၼႆႉ လီလိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ ၼမ်လိူဝ်ပိူၼ်ႈ ၶႅမ်ႉတွၼ်းလိူဝ်ပိူၼ်ႈ။ ပေႃးဝႃႈ မၢၵ်ႇႁူဝ်ၸႂ်ၶၢဝ်သႂ်လီငၢမ်းၼႆတႄႉ ပဵၼ်မၢၵ်ႇႁူဝ်ၸႂ်တႆးၵမ်းလဵဝ်ဢႃႈ။ တႆးႁဝ်းၼႆႉ ၵူၼ်းလီ ႁၢင်ႈၵေႃႈႁၢင်ႈလီ ၼိူဝ်ႉလိူတ်ႈၵေႃႈႁၢင်ႈလီ ၽိဝ်ၵေႃႈႁၢင်ႈလီ။ ပီႈၼွင်ႉတႆး ၵႅမ်ႈၶွင်ႇသွင်ႁွင် ဢမ်ႇလႆႈယွမ်ႉ ဢမ်ႇလႆႈတႅမ်ႈ ဢမ်ႇလႆႈတႃး ၵႅမ်ႈၶွင်ႇသွင်ႁွင် သီႇသူပ်းၶွင်ႇသွင်ႁွင် ၼိူဝ်ႉလိူတ်ႈလီ ႁၢင်ႈလီ ၸႂ်လီ မၢၵ်ႇႁူဝ်ၸႂ်တႆးၼႆႉလီ မၢၵ်ႇႁူဝ်ၸႂ်ၶၢဝ်သႂ်လီငၢမ်း။ မိူဝ်ႈႁဝ်းယူႇတီႈႁိူၼ်းၼႆႉ မီးပီႈၼွင်ႉၶႄႇၼႆႉ ပဵၼ်တႆးၵေႃႉႁဝ်းဢႃႈ ႁဝ်းယႂ်ႇၸွမ်းၵၼ် ပဵၼ်မၢဝ်ႇၸွမ်းၵၼ်ၼႆႉ မၼ်းဝႃႈ ပေႃးၶႃႈဢဝ်မေးၼႆႉ ၶႃႈဢမ်ႇဢဝ်ၶႄႇၼႃႇ ၶႃႈတေဢဝ်တႆးဢိူဝ်ႈၼႆ။ မႂ်းႁဵတ်းသင် မႂ်းၶႂ်ႈလႆႈတႆး မႂ်းဢမ်ႇဢဝ်ၶႄႇလႃႇ ႁဝ်းၵေႃႈဝႃႈၼႆႁင်းမၼ်း။ တႆးၼႆႉလီႁၵ်ႉၼႃႇ ၶႃႈႁၼ်တႆးၼႆႉ ၼႂ်းၶႃႈ ၵႃႈႁၼ် ၵႃႈၸူဝ်ႈၵႃႈ ၶႃႈပဵၼ်ၵူၼ်းမႃးၼႆႉ ၶႃႈႁၼ် ဢၼ်လီႁၵ်ႉၼႃႇၼႆႉ ပဵၼ်တႆးဢိူဝ်ႈ ၶႃႈႁၵ်ႉတႆးဢိူဝ်ႈ ၶႃႈတေဢဝ်တႆးႁဵတ်းမေးၶႃႈဢိူဝ်ႈၼႆ။ ဢၢႆႈၶႄႇၼႆႉ ဝႃႈၸိူင်ႉၼႆႁင်းၶႃႈ။ ႁဝ်းပွၵ်ႉႁဝ်းၼႆႉ ၶႄႇၼမ်ၼႃႇ ႁဝ်းပဵၼ်လွၼ်ႉ ယူႇပွၵ်ႉသီႇၼႆႉ ၶႄႇၼမ်။ ၵမ်းၼႆႉ ႁဵတ်းၵေႃႉမၢၼ်ႈ မၢၼ်ႈၸိူင်ႉၼႆ ႁဝ်းၶိုၼ်ႈႁူင်းႁဵၼ်းၸွမ်းၵၼ် မၢၼ်ႈၵေႃႈဝႃႈ ပေႃးၵဝ်လႆႈတႄႉ ၵဝ်တေဢဝ်မႄႈယိင်းတႆးႁဵတ်းမေးၵဝ်။ မႂ်းသမ်ႉဢဝ်မႄႈမၢၼ်ႈမႃးလႃႇ မၼ်းပဵၼ်ၶိူဝ်းလဵဝ်ၵၼ်မႃး ဢဝ်မႄႈမၢၼ်ႈပဵၼ်သင်လႃႇ။ ၶႃႈႁၼ်မႃးၼႆႉ ၶႃႈၶဝ်ႈသင်ၶူမ်းမႃးၼႆႉ ၶႃႈၶဝ်ႈတူင်ႇဝူင်းၵူၼ်းမႃးၼႆႉ ၶႃႈၵျိူၵ်ႈဢၵျၢင်ႉတႆးဢိူဝ်ႈ ၼမ်ႉၸႂ်တႆးၼႆႉ ၶႃႈၵျိူၵ်ႈၼႃႇဢိူဝ်ႈ လီႁၵ်ႉၼႃႇ ဝႃႈၸိူင်ႉၼႆ။ ပေႃးၸိူင်ႉၼၼ်ၵေႃႈ လုင်းသြႃႇၵေႃႈဝႃႈ မႃးၼင်ႈႁႂ်ႈလၢတ်ႈၶေႃႈၵႂၢမ်းမိူဝ်ႈၼႆႉဝႃႈ တႆးၼႆႉမီးမၢၵ်ႇႁူဝ်ၸႂ် ၶၢဝ်သႂ်လီငၢမ်း လွင်ႈႁၵ်ႉ လွင်ႈမေႃႁၵ်ႉ လွင်ႈမေႃဢဵတ်းလူ လွင်ႈမေႃပွႆႇဝၢင်း လွင်ႈမေႃယိူၼ်ႉၵၼ်ႈလႆႈ မၢၵ်ႇႁူဝ်ၸႂ်ၼႆႉ ၶႅမ်ႉၼႃႇ ၼမ်ႉၸႂ်ၼႆႉၶႅမ်ႉၼႃႇ။ ၵူၼ်းတၢင်ႇၶိူဝ်းၼႆႉ ၶဝ်ဢမ်ႇလႆႈမိူၼ်တႆးႁဝ်း ၵွပ်ႈပိူဝ်ႈဝႃႈ ထုင်းၸၢမ်ႇ ၶိူဝ်းလႂ်ၶိူဝ်းၼႆႉ မၼ်းဢမ်ႇမိူၼ်ၵၼ်။ ထုင်းၸၢမ်ႇပိူၼ်ႈၼႆႉ ပိူၼ်ႈ ပေႃးႁဝ်းတေလၢတ်ႈတႅၵ်ႈဝႃႈ မဵဝ်းလႂ်ၵေႃႈယဝ်ႉၼႃႇ မၼ်းဢမ်ႇမိူၼ်တႆးႁဝ်း။ ဢၼ်တီႈမိူၼ်တႆးႁဝ်းၵေႃႈ တႆးႁဝ်းတေမီးယူႇ ဢၼ်ႁဝ်းႁဵတ်းၸဝ်ႈသၢင်ႇ လႄႈပဵၼ်ၵပီႇၸဝ်ႈသၢင်ႇ မုၼ်ၸဝ်ႈမုၼ်ၸၢင်း ၸိူဝ်းၼႆႉၵေႃႈ ႁဝ်းတေမိူၼ်ၵၼ်။ မိူၼ်ၼင်ႇ ပေႃးႁဝ်းလႆႈယူႇၵျွင်းၼႆ ႁဝ်းလႆႈတၢင်းႁူႉ ဢၼ်မုၼ်ၸဝ်ႈၶဝ်သွၼ်ပၼ်ႁဝ်းၼႃႇ။ တၢင်းႁူႉဢၼ်လႆႈတီႈမိူဝ်ႈႁဝ်းၵေႃႉလဵၵ်ႉၼႆႉ ပဵၼ်တၢင်းႁူႉမႂ်ႇမႂ်ႇ ၼႂ်းၸၢတ်ႈပၢၼ်ႁဝ်းၵမ်းလဵဝ်။ လွင်ႈလႆႈယူႇၵျွင်း လႆႈသွၼ်ပႃႇလိၵီႇ လႆႈသွၼ်သိၼ်ႁႃႈ လႆႈသွၼ်ၵႂၢမ်းႁေႃးတြႃး ပၼ်ပွၼ်းတၵႃႇ ၸိူဝ်းၼႆႉ မၼ်းပဵၼ်တၢင်းႁူႉမႂ်ႇမႂ်ႇႁဝ်း။ ၵွပ်ႈပိူဝ်ႈဢၼ်လီၼႆႉ ၶဝ်ႈဝႆႉၼႂ်းၼိူဝ်ႉလိူတ်ႈႁဝ်းၼႆႉ တဵမ်ဝႆႉၼႂ်းတူဝ်ႁဝ်းၼႃႇ ၼႃႇ မၼ်းပဵၼ်ဢၼ်လီႁၵ်ႉ မၼ်းပဵၼ်ဢၼ်လႆႈမႃးတီႈသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈၼႆႉ တီႈလီလိူဝ်ပိူၼ်ႈ။ ယဝ်ႉၵေႃႈ ႁဝ်းၵေႃႈလႆႈပိင်ႇၺႃႇတီႈၼၼ်ႈ လႆႈတၢင်းႁူႉတီႈၼၼ်ႈ လႆႈလၵ်းလႅမ်တီႈၼၼ်ႈ ၵမ်ႈၼမ်ၼမ် ၵူၼ်းၸၢႆးၵေႃႈလႆႈယႂ်ႇၵႃႈၼၼ်ႈမႃး လႄႈ လႆႈဝႃႈလွင်ႈၸႂ်လီ ႁူဝ်ၸႂ်ၶႅမ်ႉ ၼမ်ႉၸႂ်ၶႅမ်ႉ ၸႂ်ထွတ်ႈၸႂ်မျၢတ်ႈ ၼမ်ႉၸႂ်ၶႅမ်ႉ ၼႆႉတႄႉထီႉၼိုင်ႈဢႃႉ လီ လႆႈလီထီႉၼိုင်ႈဢႃႉ။ ၵူၺ်းၵႃႈ ပိင်ႇၺႃႇလေႃးၵ ပၢႆးမၢၵ်ႈမီး ပၢႆးသၢႆႈ ပၢႆးပိုၼ်း ပၢႆးၼပ်ႉ ၸိူဝ်းၼႆႉ ႁဝ်းသမ်ႉဢမ်ႇၶိုတ်းပိူၼ်ႈ ႁဝ်းဢမ်ႇၶိုတ်းပိူၼ်ႈ။ ၵမ်ႈၵေႇၵူၺ်း လႆႈႁူႉလႆႈမေႃ ၵမ်ႈၼမ်ၼႆႉ ဢမ်ႇမေႃ ဢမ်ႇၶိုတ်း။ ႁဝ်းလူဝ်ႇလႆႈ ႁဝ်းၵွပ်ႈပိူဝ်ႈႁဝ်းဢမ်ႇလႆႈမီးၶၢဝ်းယၢမ်းမိူၼ်ပိူၼ်ႈ ဢၼ်ပိူၼ်ႈႁဵၼ်းမႃးတင်း 20 ပီၼႃႇ။ ပေႃးႁဝ်းၶႂ်ႈႁူႉၼႆ ႁဝ်းလႆႈလဵပ်ႈႁဵၼ်းဢဝ်ႁင်းၵူၺ်းႁဝ်း။ ႁဝ်းၶႂ်ႈႁူႉလဵပ်ႈဢင်းၵိတ်ႉ ႁဝ်းၵေႃႈလႆႈလဵပ်ႈႁဵၼ်းဢဝ်ႁင်းၵူၺ်း။ ႁဝ်းၶႂ်ႈႁူႉပၢႆးပိုၼ်း ႁဝ်းၵေႃႈလႆႈႁူႉလဵပ်ႈႁဵၼ်းဢဝ်ႁင်းၵူၺ်း။ ႁဵတ်းၸိူင်ႉၼႆ ႁဝ်းလႆႈၽၢၼ်ႇမႃးၸိူင်ႉၼၼ်ၼႃႇ ၸင်ႇဝႃႈႁဝ်းဢမ်ႇမိူၼ်ပိူၼ်ႈ။ မိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈတၢင်ႇၸိုဝ်ႈၼႆႉၵေႃႈ မၼ်းၵေႃႈလမ်ႇလွင်ႈ ၵွပ်ႈပိူဝ်ႈဝႃႈ ၵူၼ်းၼႆႉ မၼ်းပဵၼ်ၼႃႇမပိၺ်ႇၺၢပ်ႈ။ ပေႃးဝႃႈၵဝ်ၶႃႈၼႆႉ ၸိုဝ်ႈဢၢႆႈၶမ်းၼႆ ပေႃးပိူၼ်ႈႁွင်ႉဝႃႈ ဢၢႆႈၶမ်း ၶႃႈၵေႃႈတေဝၢႆႇၵႂႃႇၵမ်းလဵဝ် ဝၢႆႇၼႃႈၸူးသဵင်ဢၼ်လႆႈယိၼ်းဝႃႈ ဢၢႆႈၶမ်းၼႆၵမ်းလဵဝ်။ ပေႃးဝႃႈၸိုဝ်ႈၶႃႈၼႆႉ ဢၢႆႈၶမ်းၼႆၼႆႉ ပေႃးပိူၼ်ႈႁွင်ႉ ၶႃႈၵေႃႈလူဝ်ႇဝႃႈ ႁိူဝ်ႈ ၼႆၵမ်းလဵဝ်။ ပေႃးပိူၼ်ႈဝႃႈ ဢၢႆႈၶမ်းၸွင်ႇမႃး ၶႃႈၵေႃႈလူဝ်ႇယုၵ်ႉမိုဝ်းၶိုၼ်ႈဝႃႈ မႃးဢိူဝ်ႈ ၼႆၵမ်းလဵဝ်။ ၵွပ်ႈပိူဝ်ႈဝႃႈ ၼႃႇမပိၺ်ႇၺၢပ်ႈ ဢၼ်မၵ်းမၼ်ႈ ၼႃႇ ဢၼ်မၵ်းမၼ်ႈၶၼ်ႇထႃႇတင်းသဵင်ႈၼႆႉ ပိူၼ်ႈသႂ်ႇပၼ်ၸိုဝ်ႈၶႃႈဝႃႈ ဢၢႆႈၶမ်းၼႆ ပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၸိုဝ်ႈၼႆႉ လမ်ႇလွင်ႈထူၼ်ႈၼႃႇ ၼႃႇ ယႃႇပေလႃႈလီႈတၢင်ႇ ယႃႇပေလႃႈလီႈတၢင်ႇ ၼႃႇ တၢင်ႇမႅၼ်ႈမႅၼ်ႈ ၶႃႈတေလၢတ်ႈၼႄ မိူဝ်ႈၼႆႉ ၶႃႈတေမႃးတူၺ်းပၼ် သူၸဝ်ႈဢမ်ႇလႆႈသဵင်ႈငိုၼ်း ၶႃႈတေတူၺ်းပၼ်ၸိုဝ်ႈသူၸဝ်ႈ ပေႃးမၼ်းဢမ်ႇၶႅမ်ႉၵေႃႈလႅၵ်ႈႁႂ်ႈၼႃႇ ပေႃးမၼ်းဢမ်ႇမႅၼ်ႈၵေႃႈလႅၵ်ႈႁႂ်ႈ ပေႃးဝႃႈၶႅမ်ႉယဝ်ႉလီယဝ်ႉၼႆၵေႃႈဢမ်ႇလႅၵ်ႈ။ မိူဝ်ႈဝႃးၼၼ်ႉပဵၼ်မဵဝ်းၼိုင်ႈၼႃႇ မိူဝ်ႈဝႃးၼၼ်ႉပဵၼ်မဵဝ်းၼိုင်ႈ မိူဝ်ႈဝႃးၼၼ်ႉပဵၼ်လၢႆးတၢင်ႇၵႃႈၸိုဝ်ႈ လၢႆးတၢင်ႇၸိုဝ်ႈ ဢဝ်ၶိုၼ်ႈတၢင်းၼိူဝ်ၼႃႇ။ ၵမ်းၼႆႉ လၢႆးတၢင်ႇၸိုဝ်ႈၼၼ်ႉ မၼ်းမီးသၢမ်လၢႆး။ လၢႆးတၢင်ႇၸိုဝ်ႈ ၶိုၼ်ႈထီႉၼိုင်ႈ ၶိုၼ်ႈတီႈယွတ်ႈၵူၼ်း၊ ၶိုၼ်ႈထီႉႁႃႈ ၶိုၼ်ႈပဵၼ်ႇၸ ပဵၼ်ႇၸမျွၵ်ႉ ၼႆႉမီးလၢႆးထီႉသွင်။ ၶိုၼ်ႈထီႉၼိုင်ႈ ၶိုၼ်ႈထီႉႁႃႈ ၼႆႉလၢႆးၼိုင်ႈ။ ၶိုၼ်ႈတၢင်းၼိူဝ်တိၵ်းတိၵ်း မိူၼ်ၸိူင်ႉလၢႆးမိူဝ်ႈဝႃးၼၼ်ႉ ပဵၼ်ထႅင်ႈလၢႆးၼိုင်ႈ။ ၵမ်းၼႆႉ မိူဝ်ႈၼႆႉ ၶႃႈတေမႃးလၢတ်ႈထႅင်ႈမဵဝ်းၼိုင်ႈ ထႅင်ႈမဵဝ်းၼိုင်ႈ လၢႆးတၢင်ႇၸိုဝ်ႈဢၼ်ၼႆႉၼႆႉ လမ်ႇလွင်ႈ ပဵၼ်လွၼ်ႉမွၼ်းႁူဝ်ၸႂ်ၵမ်းလဵဝ်။ ပေႃးပဵၼ်ၵူၼ်းၵေႃႈ ပဵၼ်ႁူဝ်ၸႂ်ၵူၼ်း ပဵၼ်လုပ်ႇၵူၼ်းၼႃႇ။ ၵူၼ်းၼႆႉ ၵွပ်ႈပိူဝ်ႈမီးလုပ်ႇလႄႈ ၶႅင်ႁႅင်း ၵႅၼ်ႇၶႅင်၊ ၵွပ်ႈပိူဝ်ႈမီးႁူဝ်ၸႂ်လႄႈ တူင်ႉၼိုင်လႆႈ ႁဵတ်းသၢင်ႈလႆႈၵူႈမဵဝ်း။ မိူဝ်ႈၼႆႉ ဢၼ်လၢႆးတၢင်ႇၸိုဝ်ႈမိူဝ်ႈၼႆႉၼႆႉ ပေႃးတႅၵ်ႈတူဝ်ၵူၼ်းၼႆႉ လမ်ႇလွင်ႈမၢၵ်ႈၵႃႈႁိုဝ်ၼႆ လမ်ႇလွင်ႈမွၵ်ႈၵႃႈႁိုဝ်ၼိုင်ႈၼႆ လမ်ႇလွင်ႈမွၵ်ႈၵႃႈပဵင်းႁူဝ်ၸႂ် လႄႈ ပဵင်းလုပ်ႇၼႃႇ။ ပေႃးၽႂ်ၶႂ်ႈႁူႉၵေႃႈ တႅမ်ႈပီၵိူတ်ႇ လႄႈ ဝၼ်းၵိူတ်ႇၶဝ်ႈမႃး။ ၵိူတ်ႇ 1300 ၵႃႈႁိုဝ်ၼႆၵေႃႈလႆႈ၊ ၵိူတ်ႇ 1900 ၵႃႈႁိုဝ်ၼႆၵေႃႈလႆႈ၊ ၵိူတ်ႇ พ.ศ. ၵႃႈၼႆႉၼိုင်ႈၼႆၵေႃႈလႆႈ။ တႅမ်ႈပီၵိူတ်ႇ လႄႈ ဝၼ်းၵိူတ်ႇၵူၺ်း။ ၶႃႈတေတူၺ်းပၼ်ၸိုဝ်ႈသူၸဝ်ႈ ဝႃႈၸွင်ႇလီဢမ်ႇလီ။ တႅမ်ႈပီၵိူတ်ႇ တႅမ်ႈဝၼ်းၵိူတ်ႇ လႄႈၵေႃႈ တႅမ်ႈၸိုဝ်ႈမိူဝ်ႈလဵဝ်။ ၸွင်ႇမႅၼ်ႈၸိုဝ်ႈၼႆႉ ပေႃးၶႃႈတၢင်ႇၼႆႉ ၸွင်ႇတေပဵၼ်သထေး ၸွင်ႇတေပဵၼ်ၸဝ်ႈပဵၼ်ၶုၼ် ၸွင်ႇပိူၼ်ႈၼပ်ႉထိုဝ်ၶႃႈ ၸွင်ႇပိူၼ်ႈၼပ်ႉယမ်ၶႃႈ ၸွင်ႇတေယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၼႆ ၶႃႈတေတူၺ်းပၼ်ၼႃႇ။ သြႃႇမိူင်းလီ တေတူၺ်းပၼ်ၵူႈၵေႃႉ။ ပေႃးဝႃႈသူၼ်ၸႂ် ၶႂ်ႈတူၺ်းၸိုဝ်ႈ ၶႃႈတေတူၺ်းပၼ်ၸိုဝ်ႈသူၸဝ်ႈ။ တူၺ်းၸိုဝ်ႈတူၺ်းသဵင် ၸိုဝ်ႈၼႆႉႁႂ်ႈယူႇ ဢထုၼ်း ၼႃႇ ဢွင်ႇမႅင်ႇၵူႈမဵဝ်း ၸိုဝ်ႈယူႇဢသိူၵ်ႈ ၵတ်းယဵၼ် တူဝ်ၵျေႃႇၸႂ်ၵျေႃႇ မီးၵိၼ်မီးၸႂ်ႉ ၸိုဝ်ႈယူႇတီႈရႃႇၸႃႇ ပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ၸိုဝ်ႈယူႇတီႈဢထိပတိ မီးၽုင်းတၼ်းၶူဝ်းယႂ်ႇ လၢတ်ႈသင်ၵေႃႈပိူၼ်ႈယုမ်ႇယမ် လၢတ်ႈသင်ၵေႃႈပိူၼ်ႈထွမ်ႇသူပ်းဢဝ်ၵႂၢမ်း ၼႆႉၵေႃႈ လမ်ႇလွင်ႈတႄႉတႄႉ။ တၢင်ႇၸိုဝ်ႈ လူဝ်ႇလႆႈမီးသီႇတီႈၼႆႉ ၼိုင်ႈ ဢထုၼ်း၊ သွင် ဢသိူၵ်ႈ၊ သၢမ် ရႃႇၸႃႇ၊ သီႇ ဢထိပတိ။ ဢဝ်ၵႃႈၼႆႉၼိုင်ႈၵူၺ်း။ ၸဝ်ႈလႂ်ၵေႃႉလႂ်ၶႂ်ႈႁူႉ လွင်ႈၸိုဝ်ႈၸဝ်ႈၵဝ်ႇ တေပဵၼ်ၸိူင်ႉႁိုဝ်ၼႆ တႅမ်ႈၶဝ်ႈမႃးၶႃႈ။ မႂ်ႇသုင်ၶႃႈ သြႃႇ ဢႃႇၸၢၼ်ႇလႅင်းၶိူဝ်းသုင် ၵေးသီး။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၵိူတ်ႇပီ 1985 ၵိူတ်ႇပီ 1985 ယဝ်ႉၵေႃႈ တႅမ်ႈၸိုဝ်ႈမႃးၶႃႈ တႅမ်ႈၸိုဝ်ႈမႃး။ ပေႃးတႅမ်ႈၸိုဝ်ႈယဝ်ႉၵေႃႈ တႅမ်ႈဝၼ်းၵိူတ်ႇမႃးၶႃႈၼႃႈ။ မိူဝ်ႈၼႆႉ တူၺ်းပၼ်လၢႆလၢႆၵူၺ်း ဢမ်ႇလႆႈသဵင်ႈငိုၼ်းၶႃႈ။ ၸိုဝ်ႈၼႆႉ တွင်ႈတေၸွင်ႇမၼ်းလီၼႃႈ၊ ၸွင်ႇတေပဵၼ်ၵူၼ်းမီးႁႃႉ ၸိူင်ႉၼႆ၊ ၸွင်ႇတေပဵၼ်သထေးႁႃႉ၊ ၸွင်ႇတေပဵၼ်ပေႃႈလဵင်ႉပိူၼ်ႈ၊ ၸွင်ႇတေပဵၼ်မႄႈလဵင်ႉပိူၼ်ႈ၊ ၸွင်ႇတေပဵၼ်ၽူႈဢွၼ်ႁူဝ်ပိူၼ်ႈ၊ ပဵၼ်ၸိူင်ႉႁိုဝ်ၶႃႈ ၸိုဝ်ႈၶႃႈၸွင်ႇမႅၼ်ႈၼႆ တႅမ်ႈပီၵိူတ်ႇ ယဝ်ႉၵေႃႈၸိုဝ်ႈ ယဝ်ႉၵေႃႈ 1985 2553 2553 1985 ၵိူတ်ႇဝၼ်းသင်ၶႃႈ။ 1985 ၵိူတ်ႇဝၼ်းသင် ၵိူတ်ႇဝၼ်းၵိူတ်ႇဢႃႈ ၵိူတ်ႇဝၼ်းတိတ်ႉ ဝၼ်းၸၼ် 1331 သူၺ်ႇယဵၼ်ႇ မီးသီႇၵေႃႉၶႃႈ။ တူၺ်းၵေႃႉထီႉၼိုင်ႈၵွၼ်ႇ 1985 ဢၼ်ၼႆႉလီယဝ်ႉၶႃႈ။ ၵူၼ်းၵိူတ်ႇ 1985 ၼႆႉ ၸိုဝ်ႈၼႆႉလီယဝ်ႉၶႃႈ မႅၼ်ႈယဝ်ႉၶႃႈ။ ပဵၼ်သထေးၼႃႇ။ ပဵၼ်သထေး ယဝ်ႉၵေႃႈ ပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ လႆႈတင်းသွင်ၶႃႈ။ ၶမ်း ယူႇတီႈဢထုၼ်း ပွင်ႇဝႃႈ တေပဵၼ်သထေး၊ ဢုင်ႇ ပွင်ႇဝႃႈ ယူႇတီႈပဵၼ်ရႃႇၸႃႇ ပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈၼမ်း ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈလႆႈ။ ဢၼ်ၼႆႉလီယဝ်ႉၶႃႈ။ 1985 ၼႆႉလီယဝ်ႉ။ ၵမ်းၼႆႉ 2553 ဢၼ်ၼႆႉ 2553 ၼႆႉလီယဝ်ႉၶႃႈ။ တၢင်ႇၸိုဝ်ႈပဵၼ်ဢထိပတိ၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ လၢတ်ႈသင်ၵေႃႈ ပဵၼ်တီႈပိူၼ်ႈထွမ်ႇၸွပ်ႈဢဝ်ၵႂၢမ်း ၵေႃႈလီယဝ်ႉၶႃႈ။ 1331။ ၵူၼ်းဢၼ်ၸိုဝ်ႈဝႃႈ 1331 ၼႆႉ ၸိုဝ်ႈၼႆႉ ႁွင်ႉဝႃႈ ၼၢင်းသူၺ်ႇၼႆ ပေႃးယဝ်ႉ၊ ႁွင်ႉဝႃႈ ၼၢင်းသူၺ်ႇၼႆ ပေႃးယဝ်ႉ။ ယႃႇပေဢဝ်ယဵၼ်ႇမၼ်းသႂ်ႇ၊ ပေႃးသႂ်ႇယဵၼ်ႇၼႆ တူၵ်းတီႈမရၼ။ ပေႃးမီးငိုၼ်းမႃးၼႆ လႆႈၵႂႃႇယႃတူဝ်၊ ပေႃးမီးငိုၼ်းမႃးၼႆ မီးတၢင်းပဵၼ်၊ ပေႃးမီးငိုၼ်းမႃးၼႆ ႁႃတၢင်းသဵင်ႈ၊ တၢင်းသဵင်ႈတိုၼ်းမီးမႃး။ ၵွပ်ႈပိူဝ်ႈဝႃႈ ၸိုဝ်ႈယဵၼ်ႇၼၼ်ႉ ပဵၼ်မရၼ၊ မရၼ လွင်ႈၸဵပ်း လွင်ႈပဵၼ် လွင်ႈလူႉ လွင်ႈတၢႆ၊ ပႅင်ႇၵ လွင်ႈႁၢႆႉ လွင်ႈလူႉ လွင်ႈလႅဝ်၊ ပုတ်ႉတိ ၸိုဝ်ႈသဵင်ဢမ်ႇလီ ၸိုဝ်ႈသဵင်လူႉ။ ၵွပ်ႈပိူဝ်ႈၼၼ်လႄႈ ႁွင်ႉလႆႈတူဝ်လဵဝ် ႁွင်ႉလႆႈသူၺ်ႇတူဝ်လဵဝ်ၼႃႇ။ 1331 ၼႃႇ။ ၵမ်းၼႆႉ သိုပ်ႇထႅင်ႈ ၵူၼ်းၵေႃႉၵိူတ်ႇ 2556။ ၵူၼ်းၵိူတ်ႇ 2556 ဢၼ်ၼႆႉ ၸိုဝ်ႈလီဢေႃႈၶႃႈ။ ၸိုဝ်ႈလီဢႃႉ မႅၼ်ႈၼႃႇၶႃႈ။ ဢၼ်တီႈတၢင်ႇဝႆႉၼႂ်းၶႅမ်ႉဢေႃႈၶႃႈ။ ၵူၼ်းၵိူတ်ႇ 1350 ဢၼ်တၢင်ႇဝႆႉၸိုဝ်ႈၼႆႉ မႅၼ်ႈၼေႃႈၶႃႈ။ ၵိူတ်ႇ 1350 ၶုၼႃႇ ၸၢႆး ၵိူတ်ႇဝၼ်းဢင်းၵၢၼ်းၼေႃႈ ဝၼ်းဢင်းၵၢၼ်း မႅၼ်ႈၼေႃႈၶႃႈ ၸိုဝ်ႈၼႆႉလီဢေႃႈၶႃႈၼႃႇ။ 1989 1989 1989 ၼႆႉ မႅၼ်ႈၵူၺ်း ၸိုဝ်ႈၼႆႉ တူဝ်လႅၵ်ႈဢႃႈ ၸိုဝ်ႈၼႆႉ တူဝ်လႅၵ်ႈဢႃႈ မႅၼ်ႈ။ လႅၵ်ႈၸိုဝ်ႈမႂ်ႇၼႃႇ။ ၵူၼ်းၵိူတ်ႇ 1352 ၸိုဝ်ႈဝႃႈ လႃႉၶိၼ်ႇၼႆႉ ဢမ်ႇမႅၼ်ႈသေဢိတ်းၶႃႈ ဢမ်ႇလီသေဢိတ်း ၸိုဝ်ႈၼႆႉ။ ဢပျတ်ႈမၼ်းၼႆႉ ပေႃးသႂ်ႇၸိုဝ်ႈဝႃႈ လႃႉၶိၼ်ႇၼႆႉ လႃႉၶိၼ်ႇၼႆႉ မိူၼ်ၼူၵ်ႉၶႃႈၼႆႉ။ ၼူၵ်ႉၼႆႉၼႃႇ ႁႃၵိၼ်လဵင်ႉတွင်ႉမၼ်းၵႂႃႇဝၼ်းဝၼ်း ပဵၼ်သထေးလႆႈ။ ယဝ်ႉၵေႃႈ ၼွၼ်းတီႈၼိုင်ႈ ၵႂႃႇႁဵတ်းၵၢၼ်တီႈၼိုင်ႈ၊ ၼွၼ်းတီႈၼိုင်ႈ ၵႂႃႇႁႃၵိၼ်တီႈၼိုင်ႈ၊ ၶၢႆႉတီႈယူႇ ဢမ်ႇၼပ်ႉတီႈလႆႈ၊ ၶၢႆႉတီႈႁဵတ်းၵၢၼ်ၵေႃႈ ဢမ်ႇၼပ်ႉတီႈလႆႈ။ ၵွပ်ႈဝႃႈ ၸိုဝ်ႈၼႆႉ ဢမ်ႇမႅၼ်ႈ။ လႅၵ်ႈႁႂ်ႈၼႃႇ 1352 ၸိုဝ်ႈဝႃႈ လႃႉၶိၼ်ႇၼႆႉ တၢင်ႇဢမ်ႇလႆႈၶႃႈ၊ ဢမ်ႇလႆႈလႃးလႃးၶႃႈ၊ ဢမ်ႇလႆႈသေဢိတ်းၶႃႈၼႆႉ။ မၼ်းၵႂႃႇတူၵ်းတီႈမရၼ ယဝ်ႉၵေႃႈ ၵႂႃႇတူၵ်းတီႈပုတိ။ မရၼၼႆႉ တၢင်းပဵၼ် တၢင်းလူႉ တၢင်းသုမ်း တၢင်းတၢႆ။ ယဝ်ႉၵေႃႈ ပုတိၼႆႉ လွင်ႈၸိုဝ်ႈသဵင်လူႉ ၸိုဝ်ႈသဵင်ဢမ်ႇလီ လွင်ႈဢမ်ႇမၼ်ႈၶူင်း ဢမ်ႇမၼ်ႈၵိုမ်း ၸိူဝ်းၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၸိုဝ်ႈသွင်ၸိုဝ်ႈၼႆႉ ၸိုဝ်ႈဢၼ်တၢင်ႇဝႆႉသွင်တူဝ်ၼႆႉ ဢမ်ႇမႅၼ်ႈသေဢိတ်းၶႃႈ။ လူဝ်ႇလႆႈလႅၵ်ႈမႂ်ႇ ၽႂ်းၽႂ်းၶႃႈ။ 1350 ၶမ်းလွတ်ႈ။ လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈ။ ၶမ်းလွတ်ႈ ဢၼ်တူဝ်ၶမ်းၼၼ်ႉ ဢမ်ႇလီ၊ တူဝ်လွတ်ႈၼၼ်ႉ လီ။ ပေႃးၸိူင်ႉၼၼ်ၵေႃႈ ပေႃးဢမ်ႇလႅၵ်ႈၸိုဝ်ႈၵေႃႈ တေပဵၼ်ၵူၼ်းႁၢပ်ႇ ပဵၼ်ၵူၼ်းႁၢပ်ႇ ႁၢပ်ႇတုၵ်ႉၼႃႇ၊ ႁၢပ်ႇဝႆႉၼိူဝ်ႁူဝ်ဝႃႈၼႆႉ ႁၢပ်ႇလွင်ႈတုၵ်ႉၶ ၸပ်းတူဝ်ဝႆႉတႃႇသေႇ။ ပေႃးဢမ်ႇလႅၵ်ႈၸိုဝ်ႈၼႃႇ ၵွပ်ႈပိူဝ်ႈဝႃႈ တၢင်ႇၸိုဝ်ႈတီႈ မရၼ တုၵ်ႉ မဵဝ်းၵေႃႈမဵဝ်း မၼ်းဢမ်ႇလႆႈလီမိူၼ်ၸႂ်ၼၼ်ႉၼႃႇ။ 1350 ၸိုဝ်ႈဝႃႈ ၸၢႆးလဵၵ်ႉ ဢၼ်ၼႆႉလီဢေႃႈၶႃႈ။ ဢၼ်ၼႆႉပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ်။ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈလႆႈၶႃႈ။ 1349 ၼုၼူၼ်း။ ဢၼ်ၼႆႉလီယဝ်ႉၶႃႈ။ ၼုၼူၼ်းၼႆႉ ပဵၼ်သထေးၶႃႈ၊ ပဵၼ်သထေး ႁဵတ်းၵၢၼ်တီႈလႂ်ၵေႃႈ မီးၵိၼ်မီးၸႂ်ႉၼႃႇ၊ မီးၸႂ်ႉမီးၸၢႆႇတႃႇသေႇ၊ ႁဵတ်းၵၢၼ်သင်ၵေႃႈယဝ်ႉ တိုၼ်းမီးၵိၼ်မီးၸႂ်ႉ၊ ပဵၼ်သထေးလႆႈ ပဵၼ်ၵူၼ်းမီးလႆႈၶႃႈ။ เอ๊ะ ขนมแบบนี้มีขายเหรอครับ ขายกันที่ไหน 110 บาทครับผม เอาไปใส่ 110 บาทครับ ครับ ขอบคุณครับ 1346 ၸၢႆးလၢဝ်တႆး။ မႅၼ်ႈၼေႃႈၶႃႈ၊ ၸၢႆးလၢဝ်တႆးၼႆႉ လီတႄႉတႄႉၶႃႈ။ လၢဝ်ၼႆႉ ပဵၼ်သထေး ပဵၼ်သထေး ပဵၼ်ၵူၼ်းမီးၶႃႈ လၢဝ်။ တႆးၼၼ်ႉ ပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈလႆႈၶႃႈ။ လီယဝ်ႉၶႃႈ၊ ၶႅမ်ႉတႄႉတႄႉယဝ်ႉၶႃႈၼႃႈ ၸၢႆးလၢဝ်တႆး။ 1987 ၸၢႆးဢွင်ႇဢုင်း။ ဢမ်ႇမႅၼ်ႈၶႃႈ၊ ၸိုဝ်ႈၼႆႉ ဢမ်ႇၶႅမ်ႉၶႃႈ။ ၸိုဝ်ႈၼႆႉၵေႃႈ တၢင်ႇမႅၼ်ႈ၊ ၸိုဝ်ႈၼႆႉ တၢင်ႇသႂ်ႇတီႈမရၼ။ မရၼၼႆႉ ပေႃးမီးငိုၼ်းမႃးၼႆႉ မၼ်းၶိုၼ်းသဵင်ႈၶိုၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈဝႃႈ ပဵၼ်မရၼ။ မရၼၼႆႉ လွင်ႈလူႉ လွင်ႈပဵၼ် လွင်ႈၸဵပ်း လွင်ႈသုမ်း လွင်ႈတၢႆၼၼ်ႉ မၼ်းပဵၼ်ဢထိပ်ႉပႄႇၶွင်ၵႂၢမ်း ဢၼ်ပိူၼ်ႈဝႃႈ မရၼၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၸိုဝ်ႈၼႆႉ ဢမ်ႇလီတၢင်ႇလႃးလႃး။ မရၼၼႆႉ မရၼ ဢမ်ႇလီတၢင်ႇ၊ ပႅင်ႇၵ ဢမ်ႇလီတၢင်ႇ၊ ပုတ်ႉတိ ဢမ်ႇလီတၢင်ႇလႃးလႃး။ ပေႃးတၢင်ႇပုတ်ႉတိၼႆႉ ၸိုဝ်ႈသဵင်ၼဝ်ႈ ၸိုဝ်ႈသဵင်လူႉ ဢမ်ႇလီတၢင်ႇ။ ပေႃးပႅင်ႇၵၼႆႉ တၢင်းမႆႈၼမ်၊ တၢင်းမႆႈၼမ်၊ ပႅင်ႇၵၼႆႉ တၢင်းမႆႈၼမ်။ ပေႃးတၢင်ႇမရၼၼႆႉၵေႃႈ ယေႃးၵႃႇၵေႃႈၼမ်၊ ဢမ်ႇၼၼ်ၵေႃႈ လွင်ႈဢမ်ႇၶျၢမ်းသႃႇၼႆႉ မီးၼမ်ၼႃႇ။ ၵေႃႈလႅၵ်ႈၶႃႈလႃႈ လႅၵ်ႈဝႆးဝႆးၼႃႇ။ 1342၊ 1342 ၵႃႇလိင်ႇ၊ 1342 ၵတူဝ်ႁႃႈ ၵႃႇလိင်ႇ။ ဢၼ်ၼႆႉ လီတႄႉတႄႉၶႃႈ။ ၵႃႇၼႆႉ ပဵၼ်ဢထိပတိ မီးဢမ်းၼၢတ်ႈ မီးပႃႇရမီႇ မီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼပ်ႉထိုဝ်တႄႉတႄႉ။ လိင်ႇ ၵႃႇလိင်ႇ လိင်ႇ ဢထုၼ်း ဢထုၼ်းၼႆႉ ၵျေႃႇၸေႃးထၢင်ႇသႃး ၸိုဝ်ႈသဵင်လိုဝ်းလင် ၸိုဝ်ႈလိုဝ်းလင်ၵႆ ႁဵတ်းသင်ၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်းၼႆႉ ဢထုၼ်း လီၶႃႈ လီတႄႉတႄႉၶႃႈ။ ၸၢႆးၵႃႇလိင်ႇ 1342 ၼႆႉ လီတႄႉတႄႉၶႃႈၼႃႇ။ ၵိူတ်ႇပီ 1342 ၸိုဝ်ႈႁွင်ႉဝႃႈ ၵႃႇလိင်ႇၼႆႉ လီတႄႉတႄႉၶႃႈ။ 1379 မေႃႁွမ် 1379 1379 ဢေႃႈ ဢၼ်ၼႆႉလီဢေႃႈ။ 1379 ၸိုဝ်ႈဝႃႈ မေႃႁွမ် လီတႄႉတႄႉၶႃႈ။ မေႃ ပဵၼ်ၶုၼ် ပဵၼ်ၸဝ်ႈ ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ။ ႁွမ် ပဵၼ်ဢထုၼ်း ဢထုၼ်းၵျေႃႇၸေႃးထၢင်ႇသႃး ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် မၼ်ႈၵိုမ်းမၼ်ႈၶူင်း ဢၼ်ၼႆႉလီၶႃႈ။ မေႃႁွမ်ၼႆႉလီၶႃႈ။ 1379 ၼႃႇ လီယဝ်ႉၶႃႈ။ 1984 ၸၢႆးသႅင် 1984 ၸၢႆးသႅင် 1984 ၸၢႆးသႅင်ၼႆႉ လီၶႃႈ လီတႄႉတႄႉၶႃႈ။ 1984 ၸၢႆးသႅင်ၼႆႉ လီၶႃႈ ပဵၼ်ဢထိပတိၶႃႈ။ ဢထိပတိၼႆႉ ပွင်ႇဝႃႈ ပိူၼ်ႈၼပ်ႉယမ် ၵူၼ်းၼပ်ႉယမ် ၼပ်ႉထိုဝ် ၵႂႃႇတၢင်းလႂ်ၵေႃႈ ပိူၼ်ႈၼပ်ႉၼႃႈထိုဝ်တႃ ၵႂႃႇတၢင်းလႂ်ၵေႃႈ ပိူၼ်ႈယူႇသေၼပ်ႉယမ် မီးပႃႇရမီႇ မီးဢမ်းၼၢတ်ႈၶႃႈ။ လီၶႃႈ။ 1998 ငဝ်းလိူၼ် 1998 ငဝ်းလိူၼ် ဢၼ်ၼႆႉလီယူႇၶႃႈ။ 1998 ငဝ်းလိူၼ်ၼႆႉ လီယူႇၶႃႈ။ လီယူႇၶႃႈ ၸိုဝ်ႈလီယူႇ။ ယူႇတီႈဢသိူၵ်ႈၶႃႈ ယူႇၼႂ်းဢသိူၵ်ႈ။ ၸိုဝ်ႈၼႆႉ ပေႃးႁႂ်ႈမီးႁႅင်း လူဝ်ႇလႆႈတၢင်ႇတီႈ ဢထုၼ်း ရႃႇၸႃႇ ဢသိူၵ်ႈ ဢထိပတိ ၸိူဝ်းၼႆႉ ႁႂ်ႈမၼ်းမီး 2 ဝၼ်း 2 ဝၼ်း တူၺ်းၵၼ်ၼႃႇ။ ပေႃးဝႃႈ ဢသိူၵ်ႈ ႁႂ်ႈၶိုၼ်ႈဢထိပတိ၊ ဢသိူၵ်ႈ ႁႂ်ႈၵႂႃႇဢထုၼ်း၊ ဢသိူၵ်ႈ ႁႂ်ႈၵႂႃႇရႃႇၸႃႇ ၼေႃႈ။ ပေႃးတၢင်ႇရႃႇၸႃႇ လင်ႇၸႃႇ ရႃႇၸႃႇယဝ်ႉ ၶိုၼ်ႈဢထိပတိ၊ ပေႃးတၢင်ႇဢထုၼ်း ၶိုၼ်ႈဢထိပတိ၊ ပေႃးတၢင်ႇဢသိူၵ်ႈ ၶိုၼ်ႈဢထိပတိ၊ ႁႂ်ႈမၼ်းမီးသွင်တူဝ် သွင်တူဝ် ႁဵတ်းၼႆၶႃႈ။ မၼ်းၸင်ႇၵွႆႈမီးႁႅင်း။ ပေႃးဝႃႈ ၸၢႆးငဝ်းလိူၼ်ၼႆႉ မၼ်း ႁႅင်းမၼ်းမီးၶႃႈ၊ ႁႅင်းမၼ်းမီး၊ မၼ်းပဵၼ်တီႈလဵဝ် သွၼ်ႉၵၼ်ၶႃႈ၊ မၼ်းပဵၼ်ယလဝ သွၼ်ႉၵၼ်။ ငဝ်းလိူၼ်ၼႆႉ လူဝ်ႇသႂ်ႇထႅင်ႈ ထႅင်ႈတူဝ်ၼိုင်ႈ၊ ပေႃးသႂ်ႇထႅင်ႈတူဝ် ၸင်ႇၵွႆႈမီးၽလင်း၊ ပေႃးသႂ်ႇထႅင်ႈတူဝ် ၸင်ႇၵွႆႈမီးႁႅင်း။ ငဝ်းလိူၼ် ၵႂႃႇၵိုၵ်းတထၼ၊ ၵႂႃႇၵိုၵ်းတထၼ၊ ငဝ်းလိူၼ် ၵႂႃႇၵိုၵ်းသႁ၊ ငဝ်းလိူၼ် ၵႂႃႇၵိုၵ်းဢ ၼႃႇ။ ပေႃးဝႃႈ ငဝ်းလိူၼ်ဢွင်ႇ ငဝ်းလိူၼ်သႅင် ငဝ်းလိူၼ်ႁိူင်း ငဝ်းလိူၼ်ထုၼ်း ၼၼ်ႉ ၸင်ႇၵွႆႈမီး ၽလင်းမၼ်းၸင်ႇၵွႆႈမီး။ ပေႃးတၢင်ႇၸိုဝ်ႈၼႆႉ ပေႃးဢဝ်ဝၼ်းလဵဝ်ၼႆႉ မၼ်းမီးၽလင်းၶႃႈ၊ မၼ်းမီးႁႅင်းၶႃႈ။ ၽလင်းၼႆႉ ပဵၼ်ၵႂၢမ်းပႃႇလိၼႃႇ။ ပလမ်ႇ ပလမ်ႇၼႃႇ၊ ဢႃႇယု ဝၼ်ႇၼမ်ႇ သုၶမ်ႇ ပလမ်ႇ၊ ပလမ်ႇၼၼ်ႉၼႃႇ ပဵၼ်ၵႂၢမ်းပႃႇလိၼႃႇ။ ပလမ်ႇၼႆႉ ဢဵၼ်ႁႅင်းဢႃႇ။ ပေႃးဝႃႈႁဝ်းတၢင်ႇၸိုဝ်ႈၼႆႉ ယႃႇပေဢဝ်တူဝ်လဵဝ်သွၼ်ႉၵၼ်ၼႃႇ။ ပေႃးတူဝ်လဵဝ်သွၼ်ႉၵၼ်ၼႆႉ မၼ်းႁႅင်း မၼ်းလႆႈထၢတ်ႈသင်မႃးၼႃႇ၊ မၼ်းမီးတူဝ်ၸွႆႈၼႃႇ။ လူဝ်ႇတၢင်ႇ ႁႂ်ႈမီး ဝၼ်းၼိုင်ႈလႄႈဝၼ်းၼိုင်ႈ မႃးၵူႈၵၼ်ၸိူင်ႉၼႆ။ ပေႃးဝႃႈမီးဢသိူၵ်ႈ ဢထိပတိ ရႃႇၸႃႇ ဢထုၼ်း မီးသီႇတီႈ၊ လိူၵ်ႈဢဝ်သီႇတီႈၼႆႉ ဢထုၼ်း ရႃႇၸႃႇ ဢသိူၵ်ႈ ဢထိပတိ။ ဢဝ်သီႇဢၼ်ၼႆႉ ဢဝ်လႆႈတင်းသီႇဢၼ်ၵေႃႈလႆႈ၊ သီႇဢၼ်ၼႆႉ ဢဝ်လႆႈသၢမ်ဢၼ်ၵေႃႈလႆႈ၊ သီႇဢၼ်ၼႆႉ ဢဝ်လႆႈသွင်ဢၼ်ၵေႃႈလႆႈ။ ၵူၼ်းၵူႈၵေႃႉ မီးၵူႈၵေႃႉ သီႇဢၼ် သီႇဢၼ်ၼႆႉ မၼ်းလူဝ်ႇလိူၵ်ႈဢဝ်ၼႂ်းဢထုၼ်း ဢသိူၵ်ႈ ဢထိပတိ ရႃႇၸႃႇ သီႇဢၼ်ၼၼ်ႉ။ ၼႂ်းသီႇဢၼ်ၼႆႉ လိူၵ်ႈဢဝ်မႃးပဵၼ်ၸိုဝ်ႈၵူၼ်း။ မၼ်းမီးသီႇၵူႈၵေႃႉ ဢၼ်လီၼႃႇ။ ဢၼ်လီမၼ်းမီးသီႇ၊ ဢၼ်ႁၢႆႉမီးသၢမ်။ ဢၼ်ႁၢႆႉသမ်ႉပဵၼ် မရၼ ပႅင်ႇၵ ပုတ်ႉတိ ၼႆႉပဵၼ်ဢၼ်ႁၢႆႉ။ ဢၼ်လီသမ်ႉပဵၼ် ဢထုၼ်း ဢသိူၵ်ႈ ဢထိပတိ ရႃႇၸႃႇ ၼႆႉပဵၼ်ဢၼ်လီ။ ပေႃးတၢင်ႇၸိုဝ်ႈၼႆႉ လူဝ်ႇတၢင်ႇၶိုၼ်ႈဢၼ်လီၼႃႇ၊ ယႃႇပေတၢင်ႇလူင်း ႁႂ်ႈတၢင်ႇၶိုၼ်ႈတၢင်းၼိူဝ်ၼႃႇ။ ၵူၺ်းၵႃႈ လူဝ်ႇပဵၼ်ၵူၼ်းႁူႉပီၵိူတ်ႇ။ 1984 သႅင်သႃႇၼႆႉ တုၵ်ႉၶတေႃႇၸူဝ်ႈတေႃႇပၢၼ်ဢႃႉ။ ၵွပ်ႈဝႃႈ ၸိုဝ်ႈၼႆႉ ၵႂႃႇတၢင်ႇသႂ်ႇတီႈပႅင်ႇၵ။ ဢေႃႈ ဢမ်ႇၸႂ်ႈၶႃႈ၊ ဢမ်ႇၸႂ်ႈၶႃႈ၊ ၵၼ်ႇတေႃးၶႃႈ၊ ၵၼ်ႇတေႃးၶႃႈ။ ၵိုတ်းတူဝ်သွင်ၶႃႈ မိူဝ်ႈၵီႈ။ ၵၼ်ႇတေႃးၶႃႈ၊ ၵၼ်ႇတေႃးၶႃႈ။ ၵိုတ်းတူဝ်သွင်။ ၵိုတ်းတူဝ်သွင်။ သႅင်သႃႇ ဢထိပတိၶႃႈ။ ၶိုၼ်ႈဢထိပတိ၊ ဢထိပတိၼႆႉ လီတေႃႇၸူဝ်ႈတေႃႇပၢၼ်ၶႃႈ၊ လီတေႃႇၸူဝ်ႈတေႃႇပၢၼ် လီၵူႈမဵဝ်းၶႃႈ။ ဢထိပတိၼႆႉ ပွင်ႇဝႃႈ မီးဢမ်းၼၢတ်ႈ မီးပႃႇရမီႇ၊ မီးပႃႇရမီႇ မီးဢမ်းၼၢတ်ႈ။ ၵူၼ်းမီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ ၼႃႈ၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် ၼႃႈ။ လူဝ်ႇတႅမ်ႈၸိုဝ်ႈႁႂ်ႈတင်းပီၵိူတ်ႇမႃးၽွမ်ႉၵၼ်ၼေႃႈ။ တင်းပီၵိူတ်ႇတင်းၸိုဝ်ႈတႅမ်ႈၽွမ်ႉၵၼ်ၶႃႈ။ 1338 ဝူဝ်သႅင် 1338။ လူဝ်ႇလႆႈတႅမ်ႈဝႃႈ မူဝ်သႅင် ၼႃႈၶႃႈ။ ယႃႇပေတႅမ်ႈဝူဝ်။ ပေႃးတႅမ်ႈဝူဝ်ၼႆ တူၵ်းမရၼ။ လူဝ်ႇလႆႈတႅမ်ႈပဵၼ် မူဝ်သႅင် ၼႃႈၶႃႈ။ ပေႃးမူဝ်သႅင်ၼႆ ၶိုၼ်ႈဢထိပတိ ရႃႇၸႃႇ။ ဢထိပတိၼႆႉ ပဵၼ်ၸဝ်ႈ ပဵၼ်ၶုၼ် ပိူၼ်ႈလၢတ်ႈသင်ၵေႃႈ ပိူၼ်ႈယုမ်ႇယမ် မီးပႃႇရမီႇ မီးဢမ်းၼၢတ်ႈ။ ရႃႇၸႃႇ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ ပဵၼ်ၸဝ်ႈပဵၼ်ၶုၼ်လႆႈ။ ၶိုၼ်းတႅမ်ႈ မူဝ်သႅင် ၼႆၼႃႈ၊ ဢဝ်မႃႉတႅမ်ႈၼႃႈ၊ တႅမ်ႈဝႃႈ မူဝ်သႅင် ၼႆလႄႈ မႅၼ်ႈၼေႃႈၶႃႈ။ 1989။ ဢဝ်ၸိုဝ်ႈဝႃႈ သႅင်မူၼ်း၊ သႅင်မူၼ်းၼႆႉလီဢႃႈ၊ ပဵၼ်သထေး ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ သႅင်မူၼ်း။ တိၼ်ႇထူၺ်းၼႆႉ ဢမ်ႇလီသေဢိတ်းၶႃႈ၊ ယႃႇပေၸႂ်ႉ။ ၸိုဝ်ႈတိၼ်ႇထူၺ်းၼႆႉ ယႃႇပေၸႂ်ႉလႃးလႃး။ ပေႃးတိၼ်ႇထူၺ်းၼႆႉ ၵႂႃႇတူၵ်းပဵင်ႇၵႃႉ ပွင်ႇဝႃႈလူႉလႅဝ် ၼႃႈ။ တိၼ်ႇထူၺ်းၼႆႉ ၸႂ်ႉဢမ်ႇလႆႈ၊ ယႃႇပေၸႂ်ႉလႃးလႃး။ ႁႂ်ႈၸႂ်ႉသႅင်မူၼ်း။ ပေႃးသႅင်မူၼ်းၼႆႉ ပဵၼ်သထေး ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ၼႃႈ။ ၸႂ်ႉဝႃႈ သႅင်မူၼ်း ၼႆၼႃႈ။ 1326 ၼၢင်းၶွင်ႇၼႆႉ လီဢႃႈ ၸိုဝ်ႈလီဢႃႈၶႃႈ၊ ၸိုဝ်ႈလီဢႃႈၶႃႈ ၼၢင်းၶွင်ႇ။ 1326 ၼၢင်းၶွင်ႇ လီဢႃႈၶႃႈ မႅၼ်ႈၼေႃႈ။ ၵူၼ်းၵိူတ်ႇ 1356 ၼႆႉ တၢင်ႇၸိုဝ်ႈဝႃႈ ၼၢင်းထူၺ်း ဢမ်ႇလီၶႃႈ၊ ၼၢင်းထူၺ်းႁွမ်ၵေႃႈ ဢမ်ႇလီၶႃႈ။ 1356။ ဢဝ်တူဝ်လဵဝ်ဢႃႈ ဢဝ်ၸိုဝ်ႈဝႃႈ ၼၢင်းထူၺ်းၼႆႉၼႃႇ ၼၢင်းထူၺ်းတူဝ်လဵဝ်ပေႃးယဝ်ႉ 1356 ၼၼ်ႉၼႃႇ။ ယဝ်ႉၵေႃႈ ပေႃးၶႂ်ႈၵိုၵ်းထႅင်ႈ လူဝ်ႇပဵၼ်ၼၢင်းထူၺ်းၶမ်းၼႆ ၸင်ႇၵွႆႈလီ။ ပေႃးဝႃႈ ၼၢင်းထူၺ်းႁွမ်ၼႆႉ ဢမ်ႇလီလႃးလႃး။ တၢင်ႇၸိုဝ်ႈၼႆႉ ပိူၼ်ႈတၢင်ႇလူင်းတၢင်းတႂ်ႈ ပိူၼ်ႈတၢင်ႇၶိုၼ်ႈတၢင်းၼိူဝ်ၼႃႇ။ ပေႃးဝႃႈ ၼၢင်းထူၺ်းႁွမ်ၼႆႉ တူၵ်းတႂ်ႈၽႃႇတိၼ်ပိူၼ်ႈ၊ ပေႃးဝႃႈ ၼၢင်းထူၺ်းၶမ်းၼႆႉ ၶိုၼ်ႈမိူဝ်းယူႇၼိူဝ်ၵွၵ်းႁူဝ်ပိူၼ်ႈၼႃႇ။ လူဝ်ႇၶိုၼ်ႈတၢင်းၼိူဝ်ၶႃႈ။ ဢဝ်ၼၢင်းထူၺ်းၶမ်းၼႃႇ။ မႂ်ႇသုင်ၶႃႈ။ ဢေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉ သျႄးပၼ် ၵူႈၵေႃႉၵူႈၵေႃႉၶႃႈၼႃႇ၊ သျႄးပၼ် ၼိုင်ႈၵေႃႉၼိုင်ႈသျႄးၶႃႈ။ ၶွပ်ႈၸႂ်ၶႃႈ သျႄးပၼ်၊ ယွၼ်းႁႂ်ႈသျႄးပၼ် ၼိုင်ႈၵေႃႉၼိုင်ႈသျႄးၶႃႈၼႃႇ။ ၵူၼ်းဢၼ်ၸိုဝ်ႈႁွင်ႉဝႃႈ ၸၢႆးလၢဝ်သႅင် 1342 ၼႆႉ လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈ။ ပေႃးၶႂ်ႈႁႂ်ႈလီတင်းသွင်ၼႆႉ လူဝ်ႇတၢင်ႇဝႃႈ ၸၢႆးလၢဝ်ထုၼ်း ၸၢႆးလၢဝ်ထုၼ်း ၸၢႆးလၢဝ်ၶမ်း ၸၢႆးလၢဝ်ငိုၼ်း ၸၢႆးလၢဝ် တထၼ ၼၼ်ႉၼႃႇ၊ ဢမ်ႇၼၼ်ၵေႃႈ ၸၢႆးလၢဝ် ၵၶင ၵႂႃႇလိူၵ်ႈဢဝ်ၵူၺ်း။ ပေႃးၸိူင်ႉၼၼ် တေၵွႆႈၶိုၼ်ႈတၢင်းၼိူဝ်။ ပေႃးဝႃႈ လၢဝ်သႅင်ၼႆႉ မၼ်းယူႇတီႈဢထုၼ်းႁေ လူင်းၵႂႃႇတႂ်ႈၽႃႇတိၼ်ပိူၼ်ႈၸိူင်ႉၼႆ။ ၸိုဝ်ႈၼႆႉ မၼ်းယူႇတီႈတၢင်းသုင်ႁေ လူင်းၵႂႃႇတၢင်းတႂ်ႈႁေၼႆႉ မၼ်းပဵၼ်တၢင်ႇလူင်းပႅတ်ႈ။ ပေႃးႁႂ်ႈၶႅမ်ႉၼႆ လူဝ်ႇလႆႈတၢင်ႇၶိုၼ်ႈတၢင်းၼိူဝ်။ ၵူၼ်းၵိူတ်ႇ 1332 ၸိုဝ်ႈဝႃႈ ၸၢႆးထူဝ်ႉ ဢၼ်ၼႆႉလီယဝ်ႉၶႃႈ။ ၸၢႆးထူဝ်ႉ လီယဝ်ႉၼႃႇ။ ၸၢႆးထူဝ်ႉ ပဵၼ်ရႃႇၸႃႇၼႃႇ ပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႃႇ။ ရႃႇၸႃႇၼႆႉ လီဢႃႈ။ 1984 ၸၢႆးသိင်ႇ ဢၼ်ၼႆႉလီဢႃႈၶႃႈ မႅၼ်ႈဢႃႈၶႃႈ။ ပဵၼ်ဢထိပတိၶႃႈ။ ဢထိပတိၼႆႉ မီးဢမ်းၼၢတ်ႈ မီးပႃႇရမီႇ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ။ 1359 1359 ၸၢႆးလိုၼ်း ဢေႃႈ လူဝ်ႇလႅၵ်ႈၸိုဝ်ႈၶႃႈ။ ၸၢႆးလိုၼ်းၼႆႉ ပဵၼ်တူၵ်းမရၼၶႃႈ။ လူဝ်ႇလႅၵ်ႈၸိုဝ်ႈ ၸၢႆးလိုၼ်းၼႆႉ ဢမ်ႇတၢင်ႇလႆႈၶႃႈ။ 1359 ၼႆႉၶႃႈၼႃႈ။ ၸၢႆးလိုၼ်းၼႆႉ လူဝ်ႇလႅၵ်ႈၶႃႈ။ လႅၵ်ႈဝႆးဝႆးၶႃႈ။ လႅၵ်ႈပဵၼ် တထၼ လႅၵ်ႈပဵၼ် ပထမ လႅၵ်ႈပဵၼ် သႁ သသၺ လႆႈၵူႈဢၼ်ၶႃႈ။ 1347 1347 ၸိုဝ်ႈဝႃႈ ငူၺ်ႇၵီႇ လီယဝ်ႉၶႃႈ မႅၼ်ႈယဝ်ႉၶႃႈ။ ၵူၺ်းၵႃႈ သႂ်ႇထႅင်ႈတူဝ်ၵႃႈ ငူၺ်ႇၵီႇၼႆႉ ပဵၼ်တၼင်းလႃႇၼႃႇ၊ တၼင်းလႃႇၼႆႉ ပဵၼ်တူဝ်သွင်၊ တူဝ်သွင်ၼႆႉ မၼ်းဝႆ ၵိူင်းၵႂႃႇၵိူင်းမႃး မိူၼ်ၼင်ႇႁၢင်ၸၢင်ႉၼၼ်ႉ မိူၼ်ၼင်ႇၶႃးသႂ်ၵၢင်ၵွင်းၼႃႇ မိူၼ်ၼင်ႇႁၢင်ၸၢင်ႉႁၢင်ဝူဝ်းဢႃႉ မၼ်းဝႆငၢႆႈ ဢွၼ်ႇဝႆငၢႆႈၼႃႇ ဢွၼ်ႇဢႄငၢႆႈၼႃႇ လူဝ်ႇလႆႈႁႃဢၼ်ၵႅၼ်ႇၶႅင်မႃးသႂ်ႇၼႃႇ။ တၼင်းလႃႇလၢႆလၢႆၼႆႉ မၼ်းပဵတ်ႉတူဝ် မၼ်းပဵတ်ႉတူဝ်။ လူဝ်ႇဢဝ်ဢၼ် မၼ်းပူႇသႃႇလႃႇဝႃႈၼႆႉ လူဝ်ႇၵႂႃႇၵိုၵ်း ပပ်ႉၽမ ၵျႃႇတပတေး၊ လူဝ်ႇၵႂႃႇၵိုၵ်းၸၼေႇ တထၼ၊ လူဝ်ႇၵႂႃႇၵိုၵ်း တၼင်းလူၺ်ႈ ဢဢီႇဢု။ ဢဝ်ၸိူဝ်းၼႆႉ ႁႄႉတူဝ်မႃးၵိုၵ်းသႂ်ႇ ၸင်ႇၵွႆႈ ၵႅၼ်ႇၶႅင် မၼ်ႈၵိုမ်း မၼ်ႈၶူင်း လီသေဢွၼ်တၢင်းသေၵဝ်ႇ ၸိူင်ႉၼၼ်ၶႃႈ။ ဢၼ်တူဝ်ၼပ်ႉတင်းသဵင်ႈၼႆႉ တူဝ်ၼပ်ႉ 6 တူဝ်ၼပ်ႉ 2 ၼႆႉ မၼ်းဢွၼ်ႇဢႄၼႃႇ မၼ်းပႄႉတူဝ်။ ပေႃးၽႂ်ၵိူတ်ႇ ၺႃးတူဝ် 6 ႁႂ်ႈတူဝ် 2 ႁႂ်ႈၼႆ မၼ်း 2 ဝၼ်းၼႆႉၼႃႇ ဝၼ်ႇဝႆငၢႆႈၼႃႇ မၼ်းၵိူင်းငၢႆႈၼႃႇၶႃႈ မၼ်းတိူဝ်ႉၸႂ်ငၢႆႈၼႃႇ ႁဵတ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၵိူတ်ႇၺႃး 2 ဝၼ်းၼႆႉ မၼ်းလူဝ်ႇႁႃတူဝ် ဢၼ်မီးထၢတ်ႈၵႅၼ်ႇၶႅင်ၼၼ်ႉ မႃးသႂ်ႇၸွမ်းၼႃႇ။ ပေႃးမႃးသႂ်ႇၸွမ်း မၼ်းတေၸွႆႈၵၼ် ဢၼ်ၼိုင်ႈၶႅင် ဢၼ်ၼိုင်ႈဢူၼ်ႈ ႁဵတ်းၼႆ မၼ်းတေၸွမ်းၵၼ်ၵႂႃႇလႆႈၶႅမ်ႉလီ။ ၸၢမ်ႇလူႇၼႆႉ ဢမ်ႇၶႅမ်ႉ လူဝ်ႇလႅၵ်ႈၸိုဝ်ႈဢဝ်။ 1975 ၼႆႉ လူဝ်ႇလႅၵ်ႈၸိုဝ်ႈၼႃႇ လႅၵ်ႈၸိုဝ်ႈ လႅၵ်ႈၵႂႃႇပဵၼ် သႁ ၵၶင ပၽမ ယလဝ လႅၵ်ႈၵႂႃႇပဵၼ်ၸိူင်ႉၼၼ်ၼႃႇ တေလီ။ ၵူၼ်းၵိူတ်ႇ 1351 ဝၼ်းသဝ် ၸိုဝ်ႈဝႃႈ ၸၢႆးထုၼ်းလီၼႆႉ လႅၵ်ႈၸိုဝ်ႈႁေလႃႈ လႅၵ်ႈၸိုဝ်ႈ လႅၵ်ႈတင်းမူတ်းဢႃႈ လႅၵ်ႈၵႂႃႇပဵၼ် သႁ ၵၶင ပၽမ ယလဝ လိူၵ်ႈဢဝ်ႁေ ဢဝ်မႃးပဵၼ်ၸိုဝ်ႈၸဝ်ႈၵဝ်ႇလႆႈ တေလီၵမ်းလဵဝ်ၼႃႇ ပေႃးလႅၵ်ႈဢဝ်ၵေႃႈ လီၵမ်းလဵဝ်။ ၵူၼ်းၵိူတ်ႇ 2009 ၸၢႆးသႅင်ႁၵ်ႉၼႆႉ လႅၵ်ႈၸိုဝ်ႈဝႆးဝႆးၼႃႇ လႅၵ်ႈတင်းမူတ်း။ ၸၢႆးသႅင်ႁၵ်ႉ ၵိူတ်ႇ 2009 တၢင်ႇလႆႈ ပၽမ ဢဢိ ယလဝ ၸသၺ ၵႃႈၼၼ်ႉၵူၺ်းၼႃႇ လႅၵ်ႈၸိုဝ်ႈ။ ဢဝ် 7 ၵိၼ်ၶႃႈ ဢဝ် 7 ၵိၼ်။ ပေႃးပီၵိူတ်ႇတင်ႈ ဢဝ် 7 ၵိၼ်ၼႃႇ။ ၵူၼ်းၵိူတ်ႇ 1356 ၵူၼ်းၵိူတ်ႇ 1356 ၼၢင်းထူၺ်းႁွမ်ၼႆႉ လႅၵ်ႈၸိုဝ်ႈ ထူၺ်း ထူၺ်းလၢဝ် ထူၺ်းလိူၼ် ထူၺ်းဝၼ်း ထူၺ်းၶမ်း ထူၺ်းငိုၼ်း ၸႂ်ႉလႆႈ ၸိူဝ်းၼၼ်ႉတေလီ။ ယႃႇပေသႂ်ႇႁွမ်မၼ်း၊ ႁွမ်မၼ်းတူၵ်းတႂ်ႈၽႃႇတိၼ်ပိူၼ်ႈၼႃႇ ပေႃးသႂ်ႇႁွမ်ၼႆႉ။ ဢၼ်လီပုၼ်ႈတႃႇၵူၼ်းၵိူတ်ႇ 1356 ၼႆႉ ယလဝ တထန သဟ ၸသၺ ၵၼ်ႇတေႃးၶႃႈ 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 တႅမ်ႈလၢတ်ႈၽိတ်း။ ယလဝ တထန သၺ ၵၶင ၵၼၼ်ႉၵူၺ်းၶႃႈ ၼႃႇ။ ပေႃးလႅၵ်ႈၸိူင်ႉၼၼ် တၢင်ႇၵႆ ၶိုၼ်ႈယႂ်ႇႁိူဝ်ႈႁိူင်း ပဵၼ်ၵူၼ်းမီးၶႃႈ ပဵၼ်ၵူၼ်းမီးၶႃႈ။ ၵူၼ်းၵိူတ်ႇ 1986 1986 ၼႆႉမီး ဢၼ်လီၼႆႉမီး ၸသၺ သဟ ၵၶင ဢ မီးၵႃႈၼၼ်ႉၵူၺ်းၶႃႈ။ ဢၼ်ၼႆႉၵေႃႈ လႅၵ်ႈၸိုဝ်ႈႁႂ်ႈၼႃႇ။ 1374 1374 ၸၢႆးၵွၼ်လႅင်း လီၼိုင်ႈၶိုင်ႈၶႃႈ လီၼိုင်ႈၶိုင်ႈ။ 1374 ၼႆႉ ဢၼ်တီႈတူဝ်ၼပ်ႉဢၼ်လီလိူဝ်ပိူၼ်ႈၼႆႉ ပဵၼ် ယလဝ ယလဝ တထန ဢ သဟ ပဵၼ်ၵႃႈၼၼ်ႉၶႃႈ။ ၵူၼ်းၵိူတ်ႇ 1352 ၵူၼ်းၵိူတ်ႇ 1353 ၵူၼ်းၵိူတ်ႇ 1353 ၼႆႉ တၢင်ႇၸိုဝ်ႈလႆႈ ဢ ယလဝ တထန သဟ ၵႃႈၼၼ်ႉၵူၺ်းၶႃႈ။ ဢၼ်တီႈမိူဝ်ႈလဵဝ်ၼႆႉ ဢမ်ႇပႆႇၶႅမ်ႉၶႃႈ ၼင်ႈယူႇၼႆႉၼႃႇ လႅၵ်ႈၸိုဝ်ႈႁႂ်ႈၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ဝၼ်းၼႆႉၵေႃႈ ဢဝ်ၵႃႈၼႆႉၵွၼ်ႇ ထူပ်းၵၼ်ထႅင်ႈဝၼ်းမႂ်ႇၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၵေႃႉလႂ် တူဝ်တၼ်းၵေႃႈ ထႅင်ႈၶၢဝ်းၼႃႈ မႃးဢုပ်ႇၵၼ်ထႅင်ႈၼႃႈ။ မႃးလႄႈ မီးၶႅၵ်ႇမႃးၶႃႈ။ ယွၼ်းၶၢင်ႈ ပေႃႈမႄႈပီႈၼွင်ႉၵၼ်ၼႆၵွၼ်ႇၶႃႈ။ မႂ်ႇသုင်ၶႃႈ။